မႂ်ႇသုင်ထိုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 9 လိူၼ်ထီႉ 9 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇ တေမႃးတူၵ်းတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈထွမ်ႇလႆႈငိၼ်းၵၼ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ဢေႃႈၶႃႈ သိုၵ်းဝႃႉလၢတ်ႈဝႃႈ သင်မီးၵၢၼ်သူၼ်းတုမ် တႃႇပၢင်လိူၵ်ႈတင်ႈ ၼႂ်းၼႃႈတီႈၶဝ်ၸိုင် တၵ်းတေလႆႈပွင်ႇၶၢဝ်ႇၸူး ဝႃႈၼႆယဝ်ႉ။ သိုၵ်းဝႃႉ UWSA လၢတ်ႈဝႃႈ သင်မီးၵၢၼ်သူၼ်းတုမ် တႃႇပၢင်လိူၵ်ႈတင်ႈ တွတ်ႈၶႅပ်းၵၢင်ၸႂ် ၼႂ်းၸႄႈဝဵင်းႁူဝ်ပၢင်ႇၼႆ တိုၼ်းတေလႆႈတိူင်ႇလၢတ်ႈ တီႈႁွင်ႈၵၢၼ်ၽၢႆႇတႅပ်းတတ်းတြႃး ၶဝ်ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 4 ပီ 2025 ၼၼ်ႉ သိုၵ်းဝႃႉ UWSA ၸတ်းႁဵတ်း ႁူပ်ႉထူပ်းၵူၼ်းမိူင်း တီႈဝဵင်းႁူဝ်ပၢင်ႇ ၸိုင်ႈတႆးပွတ်းႁွင်ႇ ၼႂ်းၼႃႈတီႈၵုမ်းၵမ် ပၼ်ပိုၼ်ႉႁူႉ ၵဵဝ်ႇလူၺ်ႈလွင်ႈ တမ်းဝၢင်းပၵ်းပိူင်မၢႆမီႈ ၸိူဝ်းၼၼ်ႉသေ မွၵ်ႇလၢတ်ႈပႃးၵူၼ်းမိူင်းဝႃႈ တေဢမ်ႇလႆႈဢဝ်လွင်ႈတၢင်း ပၢင်လိူၵ်ႈတင်ႈသေ ၶွၼ်ႈတုမ်ၵူၼ်း၊ တေဢမ်ႇလႆႈပၼ်ငိုၼ်းၵူၼ်းမိူင်းသေ သူၼ်းတုမ်တႃႇတွတ်ႈၶႅပ်းၵၢင်ၸႂ် ယဝ်ႉၵေႃႈ ဢမ်ႇပၼ်ၶွင်ႉတႃႇ တၢင်ႇႁူင်းတွတ်ႈၶႅပ်းၵၢင်ၸႂ် တႃႇသူၼ်းတုမ်ႁႃသဵင်လႄႈ လိူၵ်ႈႁႃၵူၼ်းတႃႇၽွမ်ႉငမ်းဝဵင်းႁူဝ်ပၢင်ႇၼႆႉ ၵူၼ်းထုၵ်ႇႁၢမ်ႈဝႆႉ ၵူၼ်းပိုၼ်ႉတီႈဝဵင်းႁူဝ်ပၢင်ႇ လၢတ်ႈၼႄၼင်ႇၼႆ။ ဢေႃႈၶႃႈ ၽၢႆႇၽွင်းငမ်းဝဵင်းႁူဝ်ပၢင်ႇ ၵေႃႉၵဝ်ႇၼႆႉ ယွၼ်ႉလိူင်ႈဢမူႉၶတီး လွင်ႈၵၼ်ၸၼ်ႉလူလၢႆၼၢင်းယိင်းသီႇၵေႃႉ ၼႂ်းၼၼ်ႉ ၵမ်ႈၽွင်ႈပဵၼ်လုၵ်ႈဢွၼ်ႇဝႆႉထႅင်ႈ။ ယွၼ်ႉၼင်ႇၼႂ်းဝၼ်းထီႉ 16 8 လိူၼ် 2025 ၼၼ်ႉ ၸုမ်းသိုၵ်းဝႃႉ UWSA ၸင်ႇပူတ်းၸၼ်ႉၵၢၼ်သေ ပၼ်တၢမ်ႇႁႂ်ႈ သၢႆတႅၼ်းငိုၼ်းၶႄႇ 300,000 ယွၼ်ႇလႄႈ တၢမ်ႇၶွၵ်ႈ 10 ပီ တေႃႇၼႃႈၵူၼ်းမိူင်းတင်းၼမ်။ ယၢမ်းလဵဝ် ၵူၼ်းဢၼ်တေမႃးႁၢပ်ႇပုၼ်ႈၽွၼ်း ၽွင်းငမ်းၸႄႈဝဵင်းၵႂႃႇတႄႉ ပႆႇႁၼ်ပိူၼ်ႈၽၢဝ်ႇသင်ဝႆႉ ဝႃႈၼႆယဝ်ႉ။ ဝဵင်းႁူဝ်ပၢင်ႇၼႆႉ တင်ႈတႄႇၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းၼိုင်ႈၼၼ်ႉ မႃးၸုမ်းဢူၺ်းလီသၢမ်ၸုမ်း တိုၵ်းယိုတ်းဢဝ်လႆႈသေ ထိုင်မႃးဝၼ်းထီႉ 5 လိူၼ် 1 2025 ၸင်ႇယုၵ်ႉပၼ်ၸုမ်းသိုၵ်းဝႃႉ UWSA ၽွင်းငမ်းၵႂႃႇ ဝႃႈၼႆယဝ်ႉ။ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၼႂ်းၼႃႈတီႈၸုမ်းသိုၵ်းဝႃႉ UWSA ၵုမ်းၵမ်ၼႆႉ ၽၢႆႇသိုၵ်းၶဝ်ပၵ်းတပ်ႉ ၸတ်းၵၢၼ်ၽွင်းငမ်းဝႆႉ ႁင်းၶေႃသေ ဢမ်ႇတွၼ်ႉၶဝ်ႈႁူမ်ႈပၢင်လိူၵ်ႈတင်ႈမႃးသေပွၵ်ႈ။ လိူဝ်ၼၼ်ႉ ၸုမ်းပႃႇတီႇၵၢၼ်မိူင်းၸၢဝ်းၶိူဝ်းဝႃႉၵေႃႈ ဢမ်ႇလႆႈလိူၵ်ႈတင်ႈၼႂ်းၼႃႈတီႈသိုၵ်းဝႃႉၵုမ်းၵမ်။ မိူၼ်ၼင်ႇၼႂ်းၼႃႈတီႈၵုမ်းၵမ်ၸိူဝ်းၼႆႉတႄႉ ဢမ်ႇတွၼ်ႉယၢမ်ႈၶဝ်ႈႁူမ်ႈၸွမ်းပၢင်လိူၵ်ႈတင်ႈမိူင်းမၢၼ်ႈသေပွၵ်ႈၵူၺ်း ဢမ်ႇၵႃး ၸႂ်ႉလွၵ်းလၢႆးလိင်ႉ လၢႆလၢႆလၢႆးသေ လွတ်ႈၵၢတ်ႇမႃးတႃႇသေႇ ဝႃႈၼႆယဝ်ႉ။ ဢေႃႈၶႃႈ မိူၼ်ၼႆၵူၺ်းၼင်ႇၵဝ်ႇ မိူဝ်ႈႁူဝ်လိူၼ်ဢေႃးၵတ်ႉ ပီ 2025 ၼၼ်ႉၵေႃႈ ၸွမ်ၽွင်းလူင်မိူင်းတႆး ဢၼ်ယူႇတႂ်ႈၸုမ်းသိုၵ်းမၢၼ်ႈ ၵႂႃႇႁူပ်ႉထူပ်းၽူႈယႂ်ႇၵူၼ်းလူင် ၼႂ်းၼႃႈတီႈၸုမ်းသိုၵ်းဝႃႉ တင်းၸုမ်းသိုၵ်းမိူင်းလႃး တႃႇၸတ်းပၢင်လိူၵ်ႈတင်ႈၼႆသေတႃႉ ၵူၺ်းၵႃႈ ပၢင်ႁူပ်ႉထူပ်း ဢမ်ႇဢွင်ႇမၢၼ်လႄႈ ၸင်ႇပွႆႇၶၢဝ်ႇလိုဝ်းဝႃႈ လူင်းပိုၼ်ႉတီႈဢုပ်ႇၵုမ် တႃႇၵၢၼ်ပူၵ်းပွင်ၼႂ်းပိုၼ်ႉတီႈၵူၺ်းၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းၶၢဝ်ႇႁူဝ်ၶေႃႈထီႉသွင်ၼႆၶႃႈၼေႃႈ။ ဢေႃႈၶႃႈ ယေးငိုၼ်းဢမ်ႇပိုတ်ႇလႄႈ ၵူၼ်းႁဵတ်းၵၢၼ်လႅၵ်ႈငိုၼ်း ႁုပ်ႈတၢင်းယၢပ်ႇၽိုတ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ တင်ႈတႄႇပဵၼ်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 မႃး ယေးငိုၼ်းပၢၼ်ႇတီႈဝဵင်းလႃႈသဵဝ်ႈ လႆႈဢိုတ်းဝႆႉ ႁိုင်ၶၢဝ်းတၢင်းၸမ် 2 ပီလႄႈ ၸဝ်ႈၵၢၼ်ပၢႆးမၢၵ်ႈမီး ဢွၼ်ႇၸိူဝ်းပဵၼ်ၵူၼ်းၵႃႉၵူၼ်းၶၢႆ ၵူၼ်းလႅၵ်ႈငိုၼ်း ၼႂ်းမိူင်းတႆးပွတ်းႁွင်ႇ ႁုပ်ႈတၢင်းယၢပ်ႇ တႃႇလႆႈတူဝ်ငိုၼ်းလႄႈ ထွၼ်ထႅမ်သႂ်ႇငိုၼ်းၼႂ်းပၢၼ်ႇ ဝႃႈၼႆယဝ်ႉ။ ဢေႃႈၶႃႈ တႃႇတေလႆႈတူဝ်ငိုၼ်း ဢမ်ႇၼၼ် ထႅမ်ထွၼ်လႅၵ်ႈငိုၼ်း သႂ်ႇၼႂ်းယေးငိုၼ်းၸဝ်ႈၵဝ်ႇလႆႈၼၼ်ႉ ယၢပ်ႇၵိၼ်းႁႅင်းၼႃႇၼႆ ၵူၼ်းမိူင်းပိုၼ်ႉတီႈၵေႃႉယူႇဝႆႉၼႂ်းလႃႈသဵဝ်ႈ လၢတ်ႈၼႄတီႈၽူႈတွႆႇႁွၵ်ႈ ဝႃႈၼႆယဝ်ႉ။ ဢေႃႈၶႃႈ တီႈလႃႈသဵဝ်ႈၼႆႉ မိူဝ်ႈလဵဝ် ၵူၼ်းႁဵတ်းၵၢၼ်လႅၵ်ႈငိုၼ်း ယၢပ်ႇၼႃႇ တႃႇလႆႈတူဝ်ငိုၼ်းၵေႃႈဢမ်ႇငၢႆႈ ၶႄႇပေႇၵေႃႈႁႃယၢပ်ႇၼႃႇ မၢင်ၸိူဝ်း မီးဝႆႉတူဝ်ငိုၼ်းၼမ် ၶႂ်ႈဢဝ်သႂ်ႇၼႂ်းပၢၼ်ႇၼႆႉ သမ်ႉပေႃးလႆႈႁွပ်ႇတူဝ်ငိုၼ်းၵႂႃႇ ယွၼ်းလႅၵ်ႈတီႈႁၢၼ်ႉၶၢႆၶမ်း ဢမ်ႇမီးပၢၼ်ႇဢၼ်လႂ်ပိုတ်ႇယဝ်ႉၼႃႇ။ မိူၼ်ၼႆ ၵူၼ်းၸိူဝ်းၶႂ်ႈဢဝ်တူဝ်ငိုၼ်းၵႂႃႇဝႆႉၼႂ်းယေးငိုၼ်း ၼမ်လူၼ်ႉႁႅင်းၼႃႇလႄႈ ထိုင်တီႈယေးငိုၼ်းပေႃးလႆႈမၵ်းတတ်းဝႆႉ တင်းၼမ်ငိုၼ်းဢၼ်ၸၢင်ႈထႅမ်သႂ်ႇ ၼႂ်းဢၵွင်ႉၽႂ်မၼ်းၼႆ ၵူၼ်းၵႃႉၶၢႆၼႂ်းဝဵင်းမူႇၸေႊၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈၼႆယဝ်ႉ။ မိူဝ်ႈလဵဝ်ၼႂ်းပၢၼ်ႇၵေႃႈ ဢမ်ႇမီးငိုၼ်းၵႃႈႁိုဝ်။ မိူဝ်ႈဝႃးၶႃႈဢဝ်ငိုၼ်းၵႂႃႇဢၢင်ႈသႂ်ႇဝႆႉၼႂ်းပၢၼ်ႇ ၼိုင်ႈၵေႃႉၼႆ ၶဝ်ပၼ်သႂ်ႇတႃႇ 500,000 ပျႃးၵူၺ်း။ ၼႂ်းမိူင်းတႆးပွတ်းႁွင်ႇၼႆႉ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 မႃး တႃႇထွၼ်ထႅမ်ငိုၼ်းၼႂ်းပၢၼ်ႇလႆႈၼၼ်ႉ ၵူၼ်းမိူင်းလႆႈပိုင်ႈဢိင် ၵူၼ်းႁဵတ်းၵၢၼ်လႅၵ်ႈငိုၼ်းသေ ၸၢႆႇၵႃႈထွၼ်ထႅမ်ငိုၼ်း 100,000 လႂ် 1000 ပျႃး။ မၢင်တီႈ ယွၼ်ႉလႅင်းဢိၼ်ႇထႃႇၼႅတ်ႉၵေႃႈပိူင်ၼိုင်ႈ ၸိူဝ်းပဵၼ်ၸွမ်းဝၢၼ်ႈၸိုင် 100,000 လႂ် လႆႈပၼ်ထိုင်ယူႇ 5000 ပျႃး ဝႃႈၼႆယဝ်ႉ။ ဢေႃႈၶႃႈ ၼႂ်းဝဵင်းလႃႈသဵဝ်ႈၼႆႉ မီးယေးငိုၼ်းဢၼ်ယူႇတႂ်ႈဢႃႇၼႃႇသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ၼၼ်ႉ ပိုတ်ႇဝႆႉယူႇသေတႃႉ ၵၢၼ်ထွၼ်ထႅမ်ငိုၼ်း ဢမ်ႇပေႃးၶိုတ်းတၼ်း မိူၼ်ၼင်ႇယေးငိုၼ်း KPay AYACB ၸိူဝ်းပဵၼ်ယေးငိုၼ်းသုၼ်ႇလဵဝ်ၼႆလႄႈ ၵူၼ်းမိူင်းဢမ်ႇပေႃးသူႇၸႂ်ႉတိုဝ်းၵၼ်ၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူၼ်းၶၢႆဝႂ်ႁိူဝ်းမိၼ် တႃႈၵုင်ႈ တႃႈၶီႈလဵၵ်း တိူဝ်းၶၢႆၵႃႈၶၼ်သုင်ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၶၢဝ်းတၢင်း 2 လိူၼ်ပူၼ်ႉမႃးၼႆႉ သၢႆၵၢၼ်မိၼ် ဢၼ်လုၵ်ႉတၢင်းတႃႈၵုင်ႈ ဢွၵ်ႇၶၢဝ်းတၢင်းမႃး ဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼႆႉ မီးၵူၼ်းၼုမ်ႇၶီႇမႃးၸွမ်းၵူႈလမ်းလႄႈ ႁဵတ်းႁႂ်ႈဝႂ်ႁိူဝ်းမိၼ်ၶၢႆလီႁႅင်းသေ ၵူၼ်းၶၢႆဝႂ်ႁိူဝ်းမိၼ် ၸင်ႇဢဝ်တိုဝ်ႉတၢင်းၼႆႉ ၶိုၼ်ႈၵႃႈၶၼ်ဝႂ်ႁိူဝ်းမိၼ် တူပ်းၼႅပ်ႇၼႆယဝ်ႉ။ ၵႃႈၶၼ်ဝႂ်ႁိူဝ်းမိၼ် ဢၼ်ၶွမ်ႇပၼီႇသၢႆၵၢၼ်မိၼ်ၶဝ် မၵ်းမၼ်ႈဝႆႉၼၼ်ႉတႄႉ တႃႈၵုင်ႈ ယၢင်ႇၵုင်ႇ တႃႈၶီႈလဵၵ်းၼႆႉ မီးယူႇမွၵ်ႈ 700,000 ပျႃးၵူၺ်းၼႆ ၵူၼ်းၸၢႆးဢႃႇယု 40 ပီပၢႆၵေႃႈ ၸမ်ၸႂ်ၵၼ်တင်း ၵူၼ်းၶၢႆဝႂ်ႁိူဝ်းမိၼ် တီႈဝဵင်းတႃႈၶီႈလဵၵ်း လၢတ်ႈၼႄၼင်ႇၼႆ။ ဢေႃႈၶႃႈ မိူဝ်ႈလဵဝ်ၼႆႉ ၵႃႈၶၼ်ဝႂ်ႁိူဝ်းမိၼ် ပေႃးတေလုၵ်ႉဝဵင်းတႃႈၵုင်ႈ ယၢင်ႇၵုင်ႇ မႃးတၢင်းဝဵင်းတႃႈၶီႈလဵၵ်းၼႆႉ ၸိုင် လႆႈပၼ်ၼိုင်ႈဝႂ် 1,300,000 တေႃႇ 1,500,000 ပျႃး။ ပေႃးၵူၼ်းၸိူဝ်းဢမ်ႇမီးငိုၼ်းတႄႉ ဢမ်ႇၸၢင်ႈသိုဝ်ႉၶီႇလႆႈယဝ်ႉ။ ၶၼ်တႄႉမၼ်း ဢၼ်ၶွမ်ႇပၼီႇ တင်းသၢႆၵၢၼ်မိၼ်ၶဝ် တမ်းဝႆႉ ဝၢင်းဝႆႉပၼ်ၼၼ်ႉ တေမီးယူႇ 780,000 ပျႃး။ ၽွင်းဝၢၼ်ႈမိူင်းသုၵ်ႉသၵ်ႉၸိူင်ႉၼႆ ပွႆးၸႃးၵူၼ်းၸိူဝ်းႁပ်ႉသိုဝ်ႉၶၢႆဝႂ်ႁိူဝ်းမိၼ်ၶဝ် ႁမ်ႉယူႇၼႂ်းၵၢင်မၼ်းႁႄ ႁဵတ်းၵိၼ်ၸိူင်ႉၼႆတႄႉ ဢမ်ႇလီပဵၼ်ၵူၼ်းမိူင်းၼႆႉ ယၢပ်ႇယဝ်ႉယၢပ်ႇထႅင်ႈ။ ၵူၼ်းမိူင်း မိူဝ်ႈၶဝ်ႁမ်ႉမိပ်ႇ တၢင်းၼိုင်ႈ ၸဝ်ႈၵၢၼ်မၢၵ်ႈမီးၶဝ် ႁမ်ႉႁၼ်ပုၼ်ႈသုၼ်ႇတူဝ်ႁႄ ႁႃၵိၼ်ၼမ်ႉတွၼ်းၼိူဝ်ၵူၼ်းမိူင်း ၼင်ႇၵၼ်ၸိူင်ႉၼႆၼႆႉ မၼ်းႁၢင်ႈႁၢႆႉၼႃႇၼႆဢေႃႈ။ ဢေႃႈၶႃႈ ႁိူဝ်းမိၼ်ဢၼ်လုၵ်ႉတၢင်းဝဵင်းတႃႈၵုင်ႈ မႃးဝဵင်းတႃႈၶီႈလဵၵ်းၼႆႉ 1 လိူၼ်ၼႆႉ မႃးလူင်းယူႇမွၵ်ႈႁႃႈလမ်း။ ၼႂ်းၼၼ်ႉ မီးၵူၼ်းၼုမ်ႇၸၢႆးယိင်း ၸိူဝ်းယူႇၼႂ်းဝဵင်းလူင်မိူင်းမၢၼ်ႈ ၶဝ်ၶီႇမႃးၸွမ်းတဵမ်ၵူႈလမ်းၼႆ ၵူၼ်းၶၢႆဝႂ်ႁိူဝ်းမိၼ် တီႈဝဵင်းတႃႈၶီႈလဵၵ်းၵေႃႉၼိုင်ႈ လၢတ်ႈၼႄတီႈၽူႈတွႆႇႁွၵ်ႈၼင်ႇၼႆယဝ်ႉ။ ဢေႃႈၶႃႈ ႁိူဝ်းမိၼ်ၼိုင်ႈလမ်းၼႆႉ ၶီႇလႆႈတႃႇၵူၼ်းမွၵ်ႈ 200 ၵေႃႉ။ ၵူၼ်းၸိူဝ်းၼႆႉ ႁဵတ်းဝီႇသႃႇပဵၼ်တၢင်းၵၢၼ်ယဝ်ႉႁႄ မႃးၶၢမ်ႈၶူဝ်တီႈလႅၼ်လိၼ်။ ပေႃးၶဝ်တေၶီႇႁိူဝ်းမိၼ်တီႈတႃႈၵုင်ႈ ဢွၵ်ႇၵႂႃႇမိူင်းထႆးၵမ်းသိုဝ်ႈၼႆ တေ တီႈၶူင်ႇႁိူဝ်းမိၼ်ၼႆႉ ၵူၼ်းထတ်းႁႅင်းၼႃႇ။ ယွၼ်ႉၼၼ် ယၢမ်းလဵဝ် ၵမ်ႈၼမ်ဢွၼ်ၵၼ်မႃးတၢင်းသၢႆလႅၼ်လိၼ် တႆးထႆးၼႆႉ သဵၼ်ႈၼႆႉ ပေႃးမီးဝီႇသႃႇတဵမ်ထူၼ်ႈၼႆ ဢမ်ႇပေႃးၵူတ်ႇထတ်းႁႅင်း ဝႃႈၼႆယဝ်ႉ။ ဢေႃႈၶႃႈ ဝၢႆးလင် ၸွမ်ၸိၵ်းသိုၵ်းမိင်းဢွင်ႇလၢႆႇ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇပၵ်းပိူင်ၾိင်ႈမိူင်း ႁႂ်ႈၵူၼ်းၼုမ်ႇၸိူဝ်းဢႃႇယုတဵမ်ၸွမ်းၼင်ႇၶဝ်မၵ်းမၼ်ႈဝႆႉ ၶဝ်ႈႁၢပ်ႇၵၢၼ်သိုၵ်းၵူႈၵေႃႉၼၼ်ႉ ၵူၼ်းၼုမ်ႇၼႂ်းမိူင်းမၢၼ်ႈ ဢွၼ်ၵၼ်ႁႃလၢႆးတၢင်းဢွၵ်ႇၼွၵ်ႈမိူင်း ဢမ်ႇထၢတ်ႇႁၢၼ်ႉ တေႃႇထိုင်ယၢမ်းလဵဝ် ဝႃႈၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သိုၵ်းမၢၼ်ႈ ၵမ်ၵိၼ်းၵၢၼ်တေႃႉၶူဝ်းၵုၼ်ႇၼႂ်းမိူင်းထႆး ၶဝ်ႈၼႂ်းမိူင်းမၢၼ်ႈ တီႈလႅၼ်လိၼ်တႃႈၶီႈလဵၵ်း မႄႈသၢႆ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၽွင်းသဵၼ်ႈတၢင်းၵၢၼ်ၵႃႉၶၢႆ တီႈလႅၼ်လိၼ်ယၢင်းၽိူၵ်ႇထႆး ၺႃးဢိုတ်းႁၢမ်ႈ ၵၢၼ်တေႃႉၶူဝ်းၵုၼ်ႇ တီႈၶူဝ်လႅၼ်လိၼ်မၢႆ 2 ဝဵင်းမျႃႉဝတီႇယဝ်ႉၼၼ်ႉ သိုၵ်းမၢၼ်ႈ တေၵူတ်ႇထတ်း ၶူဝ်းၵုၼ်ႇဢၼ်လုၵ်ႉတၢင်းမိူင်းထႆး ၶဝ်ႈၵႂႃႇၼႂ်းမိူင်းမၢၼ်ႈၼၼ်ႉ ႁၢဝ်ႈႁႅင်းသေ ဢိုတ်းႁၢမ်ႈသဵၼ်ႈတၢင်းတေႃႉၶူဝ်းၵုၼ်ႇ ၵႂႃႇတၢင်းမိူင်းမၢၼ်ႈ ထုင်ႉပဵင်းလႄႈ မိူင်းတႆးပတ်းပိုၼ်ႉၼႆယဝ်ႉ။ ဢေႃႈၶႃႈ မိူဝ်ႈပူၼ်ႉမႃး ဝၼ်းထီႉ 18 8 လိူၼ် 2025 ၼၼ်ႉ သိုၵ်းမၢၼ်ႈ ဢိုတ်းပႅတ်ႈၶူဝ်မၢႆ 2 တီႈလႅၼ်လိၼ်မႄႈသွတ်ႇ မျဝတီႇ ၽၢႆႇၼိုင်ႈၵေႃႈ ယွၼ်ႉမီးပၢင်တိုၵ်းၵၼ်ဝႆႉ ၼိူဝ်သဵၼ်ႈတၢင်းလူင် ႁၢႆးဝေး မျဝတီႇ ၵေႃႉၶရဵၵ်ႈလႄႈ ၸဝ်ႈလူတ်ႉၵႃးၶဝ် ဢမ်ႇၸၢင်ႈတေႃႉၶူဝ်းၵုၼ်ႇၵႂႃႇမႃး ၵိုတ်းဝႆႉယူႇ ၸိူင်ႉၸူဝ်ႈၶၢဝ်း။ ၾၢႆႇၶွမ်ႇမသျိၼ်ႇသိုၵ်းမၢၼ်ႈ ပၼ်တၢင်းႁၼ်ထိုင် တုၵ်းယွၼ်းဝႆႉ ႁႂ်ႈၾၢႆႇမိူင်းထႆး သူင်ႇၶူဝ်းၵုၼ်ႇ လုၵ်ႉတၢင်းဝဵင်းရၼွင်း သူင်ႇၸွမ်းႁိူဝ်းသၢင်ႇၽေႃး သဵၼ်ႈတၢင်းၼမ်ႉ ၶဝ်ႈၵႂႃႇတၢင်းဝဵင်းၵေႃႇသွင် ၵေႃႉတွင်း တႃႈၵုင်ႈ ယၢၼ်ႇၵုင်ႇ သင်ပဵၼ်တၢင်းမိူင်းတႆးပွတ်းဢွၵ်ႇသမ်ႉ ႁႂ်ႈသူင်ႇဢွၵ်ႇတၢင်း ၵိၵ်ႉလၢၼ်ႇ လႅၼ်လိၼ်မႄႈသၢႆ တႃႈၶီႈလဵၵ်း သွင်သဵၼ်ႈတၢင်းၼႆႉ ဝႃႈၼႆ။ တီႈဝဵင်းတႃႈၶီႈလဵၵ်း လႅၼ်လိၼ်တႆးထႆးၼႆႉ မီးဝႆႉ ၶူဝ်ၶၢမ်ႈလႅၼ်လိၼ် တႃႇသွင်တီႈ ပဵၼ်မၢႆ 1 လႄႈ မၢႆ 2။ ယၢမ်းလဵဝ် ၽၢႆႇသိုၵ်းမၢၼ်ႈ ဢမ်ႇႁဵတ်းဢွၵ်ႇပၼ်ဝႂ်လႅင်ႇသဵၼ်ႇ တႃႇတေတေႃႉၶူဝ်းၵုၼ်ႇ လတ်းၽၢၼ်ႇတီႈၶူဝ်မၢႆ 2 ၶဝ်ႈၵႂႃႇၼႂ်းမိူင်းမၢၼ်ႈ ႁႂ်ႈပေႃးၶိုတ်းတၼ်းၵုမ်ႇထူၼ်ႈသေ ၵမ်ၵိၼ် ၼိူဝ်ၵၢၼ်တေႃႉဢဝ်ၶူဝ်းၵုၼ်ႇ တၢင်းမိူင်းထႆး ၶၢမ်ႈၵိၵ်ႉလၢၼ်ႇ ႁၢဝ်ႈႁႅင်း ဝႃႈၼႆယဝ်ႉ။ ဢေႃႈၶႃႈ ၼၢင်းယိင်းၵေႃႉႁဵတ်းၵၢၼ်ၵႃႉၶၢႆ တီႈဝဵင်းတႃႈၶီႈလဵၵ်း ၵေႃႉၼိုင်ႈ လၢတ်ႈၼႄဝႃႈ တီႈၶူဝ်ၶၢမ်ႈလႅၼ်လိၼ်မၢႆ 1 ၼႆႉ ၽၢႆႇသိုၵ်းမၢၼ်ႈယိုတ်းမိူင်း ပၼ်ၵူၼ်းၶဝ်ႈဢွၵ်ႇၵူၺ်း မီးသုၼ်ႇလႆႈတေႃႉဢဝ်ၶူဝ်းၵုၼ်ႇ ၶၢမ်ႈၸွမ်းဢိတ်းဢွတ်းၵူၺ်း ဢမ်ႇပၼ်တေႃႉဢဝ်ၵုၼ်ႇၶၢမ်ႈၵိၵ်ႉလၢၼ်ႇၵႂႃႇလႆႈ လွတ်ႈလႅဝ်းမိူၼ်ဢွၼ်တၢင်းယဝ်ႉ ဝႃႈၼႆ။ ယွၼ်ႉၽၢႆႇသိုၵ်းမၢၼ်ႈ ႁႄႉႁၢမ်ႈ ဢမ်ႇပၼ်တေႃႉၶူဝ်းၵုၼ်ႇ ၶဝ်ႈၵႂႃႇၼႂ်းမိူင်းၵူႈသႅၼ်းလႄႈ ယၢမ်းလဵဝ် ၸိူဝ်းပဵၼ်ၶူဝ်းၵုၼ်ႇ တႃႇၼႂ်းၶၵ်ႉၵၢၼ်ၵေႃႇသၢင်ႈ မိူၼ်ၼင်ႇလဵၵ်းၸိူဝ်းၼႆႉ ၶၢတ်ႇဝႆႉလႄႈ ၵၢၼ်ၵေႃႇသၢင်ႈၼႂ်းမိူင်းၵမ်ႈၽွင်ႈၵေႃႈ လႆႈၵိုတ်းယင်ႉဝႆႉၼႆယဝ်ႉ။ ဢေႃႈၶႃႈ လိူဝ်ၼၼ်ႉ ၽၢႆႇႁွင်ႈၵၢၼ် ၶႃႈႁၢပ်ႇၵၢၼ် တႂ်ႈသိုၵ်းမၢၼ်ႈယိုတ်းမိူင်းၶဝ် ယင်းႁူမ်ႈၵၼ် တင်ႈၵိၵ်ႉလၢၼ်ႇ ပႂ်ႉတီႈတၢင်းဢွၵ်ႇဝဵင်းတႃႈၶီႈလဵၵ်း ႁိမ်းဝၢၼ်ႈမၢၵ်ႇယၢင်းၼၼ်ႉသေ ၵူတ်ႇထတ်း ႁႄႉႁၢမ်ႈၶူဝ်းၵုၼ်ႇ ၸိူဝ်းတေတေႃႉဢွၵ်ႇၵႂႃႇ တၢင်းမိူင်းတႆးပွတ်းဢွၵ်ႇ လႄႈ ပွတ်းႁွင်ႇ ၸိူဝ်းၼၼ်ႉထႅင်ႈၼႆယဝ်ႉ။ ဢေႃႈၶႃႈ ၵူၼ်းမိူင်းၼႂ်းပိုၼ်ႉတီႈ ဝဵင်းတႃႈၶီႈလဵၵ်း ၵေႃႉၼိုင်ႈ လၢတ်ႈၼႄဝႃႈ လုၵ်ႉတီႈတႃႈၶီႈလဵၵ်းသေ တေႃႉၶူဝ်းၵုၼ်ႇ သင်ဢွၵ်ႇၵေႃႈ ဢမ်ႇလႆႈဢမ်ႇငၢႆႈမိူၼ်ၵဝ်ႇယဝ်ႉ။ တေႃႈၼင်ႇၵူၼ်းၵေႃႈ ယင်းဢမ်ႇတၢင်ႇလႆႈၼမ်မိူၼ်ဢွၼ်တၢင်း၊ ၶူဝ်းၵေႃႈ ပေႃးပဵၼ်ၶူဝ်းၵဝ်ႇၼႆ ၼႆလႆႈယူႇ၊ ပေႃးပဵၼ်ၶူဝ်းမႂ်ႇတႄႉ ဢမ်ႇတေႃႉလႆႈ။ ပေႃးယဝ်ႉ ၸဝ်ႈၵႃးၵိၵ်ႉၶဝ်ၵေႃႈ ဢမ်ႇပေႃးၶႂ်ႈႁပ်ႉၶူဝ်းၵုၼ်ႇသင် ဝႃႈၼႆ။ လႆႈႁူႉဝႃႈ ယၢမ်းလဵဝ် ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး လူင်ၸွမ်းလႅၼ်လိၼ်ၶဝ် ႁူပ်ႉတၢင်းယၢပ်ႇၽိုတ်ႇ ၼႂ်းၶၵ်ႉၵၢၼ်တေႃႉသူင်ႇၶူဝ်းၵုၼ်ႇ တီႈလႅၼ်လိၼ်တႆးထႆး တႃႇၸႅၵ်ႇသူင်ႇၶဝ်ႈၼႂ်းမိူင်းႁူမ်ႈတုမ် ပတ်းပိုၼ်ႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်း လႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၶၢဝ်ႇၼႆႉၵေႃႈ လႆႈပိုင်ႈဢိင်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈၼႆၶႃႈၼေႃႈ။ ဢေႃႈၶႃႈ ႁႂ်ႈယူႇလီမီးငိုၼ်း ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။